ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈမႃးႁၢႆးငၢၼ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈၸဝ်ႈယွတ်ႈသိုၵ်းၼႆႉၶႃႈ ထုၵ်ႇၺႃးသိုၵ်းမၢၼ်ႈလွၵ်ႇငိုတ်ႈၼႆႉၶႃႈၼေႃႈ။ သေ တေဢမ်ႇမီးလွင်ႈယုမ်ႇယမ်တေႃႇၵၢၼ်ၵိုတ်းတိုၵ်းၵၼ်လႆႈထႅင်ႈၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်လႃႇၼႆ မိူဝ်ႈလဵဝ်သိုၵ်းမၢၼ်ႈၵေႃႈ ဢမ်ႇႁဵတ်းသိုဝ်ႈယူဝ်းတေႃႇ မိူဝ်ႈၸိူင်ႉၸဝ်ႈယွတ်ႈသိုၵ်းၵေႃႈ လႆႈၵိုတ်းတိုၵ်းၵၼ်တင်းသိုၵ်းမၢၼ်ႈ ဢုပ်ႇဢူဝ်းၵၼ်မႃး လွင်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈ ႁိုင်ယဝ်ႉၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈၶၢဝ်းယၢမ်းၸဝ်ႈယွတ်ႈသိုၵ်း ဢွၵ်ႇတႃႇပႆတၢင်း လူင်းၼႂ်းပိုၼ်ႉတီႈ သူႇၸႂ်ပေႃႈမႄႈၵူၼ်းမိူင်း သိုၵ်းမၢၼ်ႈၵေႃႈ မႃးလွၵ်ႇငိုတ်ႈၼႆၶႃႈ။ ႁၢမ်ႈလၢတ်ႈဝႃႈ ပဵၼ်ၵၢၼ်ၽိုၵ်းသွၼ် ၽိုၵ်းၶိူင်ႈမိၼ်ၵူၺ်း ဝႃႈၼႆၼႆၶႃႈၼေႃႈ။ ၵူၺ်းၵႃႈ ၸဝ်ႈယွတ်ႈသိုၵ်းၵေႃႈ ဢမ်ႇယုမ်ႇယမ်လႆႈလွင်ႈၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဵတ်းႁႂ်ႈ ၸဝ်ႈယွတ်ႈသိုၵ်းၵေႃႈ လႆႈဝူၼ်ႉလၢႆလၢႆမဵဝ်း ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ႁဵတ်းၵၢၼ်သၢင်ႈၶွင် တပ်ႉမတေႃႇသိုၵ်းမၢၼ်ႈၼႆၶႃႈၼေႃႈ။ ႁဝ်းၶႃႈၵႂႃႇတူၺ်း လၢႆးႁူဝ်ၶေႃႈၶၢဝ်ႇ တီႈတႆးလွတ်ႈလႅဝ်းၶဝ် လႆႈပိုၼ်ၽႄႈဝႆႉၼႆၶႃႈ ၼိူဝ်သူဝ်ႇသျႄႇမီႇတီႇယႃႇၼႆၶႃႈၼေႃႈ။ ၶၼႃႇ မိူၼ်ၼင်ႇ ၸဝ်ႈယွတ်ႈသိုၵ်းၼႆႉ ဢမ်ႇတူင်ႉၼိုင်တၢင်းၵၢၼ်သိုၵ်းမႃးၵေႃႈ ႁိုင်ယဝ်ႉ တေႃႇသိုၵ်းမၢၼ်ႈ မၢၼ်ႈယင်းတိုၵ်ႉဢမ်ႇသိုဝ်ႈယူဝ်းတေႃႇ ၸဝ်ႈယွတ်ႈသိုၵ်းယူႇၼႆၶႃႈၼေႃႈ။ တိုၵ်ႉလွၵ်ႇငိုတ်ႈ ႁႃလၢႆးႁႂ်ႈပဵၼ်လွင်ႈသုၵ်ႉသၵ်ႉ တေႃႇၵၼ်ယူႇယဝ်ႉၼႆၶႃႈ။ ႁဝ်းၶႃႈၵႂႃႇတူၺ်းၶႃႈၼေႃႈ။ တပ်ႉမတေႃႇၼႆၶႃႈ ၸႂ်ႉၶိူင်ႈမိၼ်တိုၵ်းပၼ်ႇလဵပ်ႈ ၶိူင်ႈမိၼ်ယိုဝ်းသိုၵ်းပၼ်ႇလဵပ်ႈသေ ၸႂ်ႉလိင်ႇပႅၼ်ႇၼႆၶႃႈၼေႃႈ။ မိူင်းႁဝ်းတေႁွင်ႉဝႃႈ လိင်ႇပႅၼ်ႇယိုဝ်းသိုၵ်းၼႆၶႃႈ။ ဢဝ်တီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လူင်းႁူပ်ႉထူပ်းၵူၼ်းမိူင်း မိူဝ်ႈဝၼ်းထီႉ 27၊ 5 လိူၼ် ပီ 2026 လိူၼ် 7 မႂ်ႇ 12 ၶမ်ႈၼၼ်ႉၼႆၶႃႈ။ ပီတႆး 2120 ၼီႈ ၽွင်းႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းၼႆၶႃႈ ႁွတ်ႈၽႅဝ်တီႈဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇၼႆၶႃႈ ၸႄႈဝဵင်းၶူဝ်လမ်ၼႆၶႃႈၼေႃႈ။ ၼၼ်ႉ တပ်ႉမတေႃႇ တပ်ႉသိုၵ်းမတေႃႇသိုၵ်းမၢၼ်ႈ ၸႂ်ႉလိင်ႇပႅၼ်ႇတိုၵ်းသိုၵ်း MTX ၼႆၶႃႈၼေႃႈ 1A 1B ၼႆၶႃႈ ၼိုင်ႈလမ်းသေ ပၼ်ႇလဵပ်ႈ ႁိပ်း ပၼ်ႇလဵပ်ႈသႅတ်ႈၸမ် ဢွင်ႈတီႈဝၢၼ်ႈၼၢင်းၼႆၶႃႈ ၼၼ်ႉယူႇယဝ်ႉ ဝႃႈၼႆ။ ဝၢႆးသေ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈတၢင်ႇထီး ထၢတ်ႈၸွမ်ၵွင်းမူး မင်ႇၵလႃႇ ပူၵ်းပွင်ဝၢၼ်ႈၼမ်ႉဝွၼ် ဝၢၼ်ႈၼမ်ႉဝွၼ် မိူင်းပၼ်ႇယဝ်ႉ လႆႈသိုပ်ႇဢွၵ်ႇၶၢဝ်းတၢင်းသေ သူႇၸႂ်ပေႃႈမႄႈၵူၼ်းမိူင်း ၼႂ်းၼႃႈတီႈၵုမ်းၵမ် ႁွတ်ႈၽႅဝ် ဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ်ၼႆၶႃႈၼေႃႈ။ ၼႂ်းဝၼ်းထီႉ 26၊ 5 လိူၼ် ပီ 2027 ယဝ်ႉ ထိုင်မႃးယၢမ်းပွတ်းၼႂ် မွၵ်ႈ 10 မူင်း 5 မိၼိတ်ႉၼႆၶႃႈ။ ဝၼ်းထီႉ 27၊ 5 လိူၼ် ပီ 2026 ၼၼ်ႉ လိင်ႇပႅၼ်ႇသိုၵ်းမၢၼ်ႈ လႆႈမႃး မိၼ်ပၼ်ႇလဵပ်ႈလူင်းၸမ် ဢမ်ႇယွမ်းမွၵ်ႈႁႃႈႁၢပ်ႇ ဢမ်ႇယွမ်းမွၵ်ႈႁူၵ်းႁၢပ်ႇၼႆၶႃႈၼေႃႈ။ ႁူၵ်းႁၢပ်ႇၼႆႉ မၼ်းပဵၼ်ၸိုဝ်ႈ တၢင်းသုင်တၢင်းတႅမ်ႇမၼ်းၼႆၶႃႈၼေႃႈ။ မၼ်းပဵၼ်ၵႂၢမ်းမၼ်း ပိူၼ်ႈၸႂ်ႉၵၼ်ၼႆၶႃႈ ႁူၵ်းႁၢပ်ႇၼႆၶႃႈ။ ၼႂ်းၵၢၼ်မိၼ်လဵပ်ႈၼၼ်ႉ ၵမ်းဢွၼ်တၢင်း မိၼ်လဵပ်ႈသေတႃႉ မိၼ်လဵပ်ႈၵႆႉသေတႃႉၼႆၶႃႈ ၸမ်သေတႃႉ မိၼ်လဵပ်ႈၸမ်လူင်းမႃးၶိုၵ်ႉသေ ၼႄၽၢင်ႁၢင်ႈ လွၵ်ႇငိုတ်ႈပႃးယူႇယဝ်ႉ ဝႃႈၼႆၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ တပ်ႉမတေႃႇသိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပၼ်ႇလဵပ်ႈၼႆႉ ၽၢႆႇတပ်ႉမတေႃႇလၢတ်ႈဝႃႈ ပဵၼ်ၵၢၼ်ၽိုၵ်းၼႆသေတႃႉ လႆႈထတ်းႁၼ်ၵၢၼ်မိၼ် ဢမ်ႇၸႂ်ႈၵၢၼ်ၽိုၵ်းၼႆၶႃႈၼေႃႈ။ ပၼ်ႇလဵပ်ႈလၢႆၵမ်း ထပ်းၵၼ်ၼႄၽၢင်ႁၢင်ႈ ပဵၼ်ၵၢၼ်လွၵ်ႇငိုတ်ႈၼႆၶႃႈ။ ဢမ်ႇဝႆႉၼႃႈတႃၵၢၼ်လူလၢႆၵၼ်ၼႆသေ ၼႆ တေလႆႈႁၼ်ၼင်ႇၼႆၼႆၶႃႈ။ ယွၼ်ႉၽၢႆႇတပ်ႉမတေႃႇ ဢဝ်ၶိူင်ႈမိၼ်လိင်ႇပႅၼ်ႇမႃးပၼ်ႇလဵပ်ႈၼႆသေ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၼပ်ႉသွၼ်ဝူၼ်ႉ ထိုင်လွင်ႈၵၢၼ်ငမ်းယဵၼ်ၸိုင်ႈမိူင်းသေ ဢမ်ႇလႆႈၸီႉသင်ႇၵၢၼ်သိုၵ်း တုမ်ႉတွပ်ႇသင်ၶိုၼ်း။ ထႅင်ႈၽၢႆႇၼိုင်ႈ ၶၢဝ်းတၢင်းပွၵ်ႈၼႆႉၵေႃႈ ပဵၼ်ၵၢၼ်ပူၵ်းပွင်ယူႇၸႂ် ပဵၼ်ၵၢၼ်ပူၵ်းပွင်သူႇၸႂ် ႁူပ်ႉထူပ်း ၵူၼ်းမိူင်း ၼႂ်းပိုၼ်ႉတီႈ ဢၼ်ဢုပ်ႉပိူင်ႇၵုမ်းၵမ်လႄႈ ဢမ်ႇလႆႈႁၢင်ႈႁႅၼ်းၵၢၼ်သိုၵ်း ဢီႈသင်သေၼႆယဝ်ႉ ဝႃႈၼႆၼႆၶႃႈၼေႃႈ။ ၸဝ်ႈယွတ်ႈသိုၵ်းၵေႃႈ ဢမ်ႇလႆႈႁႅၼ်းၵၢၼ်သိုၵ်း လႆႈတုမ်ႉတွပ်ႇဢီႈသင် ဝႃႈၼႆၼႆၶႃႈ။ ၸွမ်ၸိုင်ႈ ဢူးမိၼ်းဢွင်ႇလၢႆႇ ပိုၼ်ၽၢဝ်ႇ မီးၽႅၼ်ၵၢၼ်သၢင်ႈငမ်းယဵၼ် မွၵ်ႈ 100 ဝၼ်းသေတႃႉ ၸွမ်းၼင်ႇလၢႆးႁဵတ်းသၢင်ႈၼႆႉ တေပဵၼ်ၽၢင်ႁၢင်ႈ ဢမ်ႇၶူပ်းငၢမ်ႇၼႆၶႃႈၼေႃႈ၊ ဢမ်ႇၶူပ်းငၢမ်ႇၵၼ် တႃႇသၢင်ႈလွင်ႈငမ်းယဵၼ် ဝႃႈၼႆ။ ႁဵတ်းၸွမ်းမိူၼ်ၼင်ႇ တၢင်းဢၼ်ၶဝ်လၢတ်ႈၼႆၶႃႈၼေႃႈ၊ သိုၵ်းမၢၼ်ႈၼႆႉၼႆၶႃႈ။ ၼႂ်းၵႄႈသွင်ၽၢႆႇလႄႈ ၸၢင်ႈတုမ်ႉတိူဝ်ႉပႃးလွင်ႈ ယုမ်ႇယမ်ၵၼ် ဝႃႈၼႆၼႆၶႃႈၼေႃႈ။ ဢၼ်ၼႆႉၶႃႈ ၼႂ်းမိူဝ်ႈတၢင်းလင်ၶႃႈၶဝ်ၼႆႉၶႃႈ၊ ဢၼ်ၼႆႉၵေႃႈ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆၶႃႈၼေႃႈ၊ လူင်းၼႂ်းပိုၼ်ႉတီႈ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းတႄႉ မိူၼ်ၸိူင်ႉဝႃႈ လူင်းၵႂႃႇပဵၼ်လွင်ႈၵတ်းယဵၼ် ၵႂႃႇသူႇၸႂ်ပေႃႈမႄႈၵူၼ်းမိူင်းသေ ၼႂ်းပိုၼ်ႉတီႈဢၼ်ၸဝ်ႈယွတ်ႈသိုၵ်းၼႆႉ ၵုမ်းၵမ်ယိပ်းၵမ်ဝႆႉၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ သိုၵ်းမၢၼ်ႈၼႆႉသမ်ႉ ပႅတ်ႉလႅၼ်ဝႃႈ မီးၵၢၼ်ၽိုၵ်းၶိူင်ႈမိၼ် လိင်ႇပႅၼ်ႇၼႆၶႃႈၼေႃႈ။ ၵူၺ်းၵႃႈ ပေႃးၸဝ်ႈယွတ်ႈသိုၵ်းတူၺ်းတႄႉ မၼ်းဢမ်ႇၸႂ်ႈၵၢၼ်ၽိုၵ်းၼႆၶႃႈ၊ မၼ်းပဵၼ်ၵၢၼ်လွၵ်ႇငိုတ်ႈ ႁဵတ်းႁႂ်ႈၵူဝ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၼႂ်းပိုၼ်ႉတီႈဢၼ်ၸဝ်ႈယွတ်ႈသိုၵ်းၵုမ်းၵမ်ၼႆႉ ဢမ်ႇၶႂ်ႈႁႂ်ႈၸဝ်ႈယွတ်ႈသိုၵ်းၵုမ်းၵမ် မိူၼ်ၸိူင်ႉဝႃႈ ၶႂ်ႈမီးၵၢၼ်လွင်ႈ ၶႂ်ႈသိမ်းၶိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢင်ႉသတိၸဝ်ႈယွတ်ႈသိုၵ်းဝႆႉဝႃႈ ဝၼ်းၼိုင်ႈမႃး သိုၵ်းမၢၼ်ႈတေဝၢင်းၽႅၼ်ဢဝ်ၶိုၼ်းႁိုဝ်ဢမ်ႇႁူႉ။ ဢၼ်ၼႆႉၵေႃႈ ႁႂ်ႈၽၢင်ႉသတိၵၼ်ဝႆႉၼႆၶႃႈၼေႃႈ။ မိူၼ်ၼင်ႇဢၼ်ၶႃႈႁၢႆးငၢၼ်းၼႄပီႈၼွင်ႉၶဝ်ၼႆၶႃႈၼေႃႈ ၵူႈၵေႃႉ။